ၵိုမ်းၼိူဝ်တြႃး ၽူႈလီၶဝ်ဝႃႈ၊ တြႃးၽူႈလီ တြႃးၽူႈၵူၼ်းလီၶဝ် ၽူႈလီၶဝ်ၶဝ် သတ်ႉထမ်ႇမတြႃးၼၼ်ႉ မၼ်ႈၵိုမ်းၼိူဝ်တြႃးၽူႈလီၶဝ်ဝႃႈ။ ၵွပ်ႈပိူဝ်ႈႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇယဝ်ႉသေ တႃႇတေၶိုၼ်ႈႁႅင်းတၢင်းၼႃႈၼၼ်ႉ ၸၼ်ႉထီႉသွင် သၢမ် သီႇၼၼ်ႉၼႃႇ သၵတႃႇၵႃႇမိမၵ်ႉၽူဝ်ႇ ဢၼႃႇၵႃႇမိမၵ်ႉၽူဝ်ႇ ဢရႁတ်ႉတမၵ်ႉၽူဝ်ႇၼၼ်ႉ မၼ်ႈၵိုမ်းမၼ်းၼႃႇ တႃႇတေၵႂႃႇထႅင်ႈတၢင်းၼႃႈၼၼ်ႉ။ ၶေႃႈထီႉသွင်ၼၼ်ႉ မီးသၽေႃးဢမ်ႇယုပ်ႈယွမ်းဝႃႈ ၽူႈဢၼ်မၼ်းႁုပ်ႈလႆႈ သေႃးတႃႇပတ်ႉတိၽူဝ်ႇယဝ်ႉသေလႄႈ တြႃးမၼ်းၼၼ်ႉ မၼ်းဢမ်ႇလူင်းမႃးၶိုၼ်း မႃးပဵၼ်ပုထုၸၼ်ႇၶိုၼ်းၼႃႇ၊ မၼ်းဢမ်ႇယုပ်ႈယွမ်းယဝ်ႉၵူၺ်း။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉမၼ်းၼႆႉ မၼ်းတေၸႅင်ႈလႅင်းလီလိူဝ်သေ မိူဝ်ႈပဵၼ်ပုထုၸၼ်ႇၼၼ်ႉၼႃႇ၊ တြႃးမၼ်းဢမ်ႇယုပ်ႈယွမ်းၼႃႇ။ ၶေႃႈထီႉသၢမ်ၼၼ်ႉ လွင်ႈတုၵ်ႉယၢၵ်ႈ သေႃးတႃႇပၼ်ႇပုၵ်ႉၵူဝ်ႇၼၼ်ႉ မီးဝႆႉမၵ်းၶၢၼ်းမၼ်းယဝ်ႉဝႃႈ။ သေႃးတႃႇပၼ်ႇပုၵ်ႉၵူဝ်ႇၶဝ်ၼႆႉ လွင်ႈတၢင်းတုၵ်ႉယၢၵ်ႈၼႃႇ လွင်ႈတၢင်းတုၵ်ႉၶၼၼ်ႉၼႃႇ မီးဝႆႉမၵ်းၶၢၼ်းမၼ်းယဝ်ႉ။ ပေႃးပႆႇပႃးပဵၼ်သေႃးတႃႇပၼ်ႇ ပေႃးၼႆ ဢူဝ်ႈ တေလႆႈၵိူတ်ႇတၢႆ ၵိူတ်ႇတၢႆၼႂ်းသမ်ႇသရႃႇၼႆႉ ဢမ်ႇမီးၽႂ်တေမၼ်းလပ်ႉလႆႈ။ ၽူႈဢၼ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိၽူဝ်ႇယဝ်ႉသေ ပဵၼ်သေႃးတႃႇပၼ်ႇယဝ်ႉၼႆၸိုင် တီႈၼမ်မၼ်း မီးလွင်ႈမၵ်းၶၢၼ်းၼႃႇ တီႈၼမ်မၼ်း လႆႈၵိူတ်ႇတၢႆ ၵိူတ်ႇတၢႆထႅင်ႈၸဵတ်းၸၢတ်ႈၵူၺ်းယူႇၼၼ်ႉ။ ပေႃးၽူႈဢၼ်မီးဢိၼ်ႇတြေႇၵႄႇၼႆ မၼ်းထႅင်ႈၸၢတ်ႈလဵဝ်ၵူၺ်းဢေႃႈ။ မၢင်ၸိူဝ်းၼႆႉၵေႃႈ တေယူႇသွင်ၸၢတ်ႈသၢမ်ၸၢတ်ႈ ယူႇတီႈဢိၼ်ႇတြေႇ ႁႅင်းသတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်းၼၼ်ႉ ဢၼ်ၼၼ်ႉ လီႁဵတ်းတႄႉတႄႉ။ ပၢၼ်ၽဝၵူၼ်းႁဝ်း မၼ်းတုၵ်ႉၶၸိူင်ႉႁိုဝ် ၽႂ်ဢမ်ႇၽႂ်ၼႆၵေႃႈ မၼ်းမိူၼ်ၵၼ်မူတ်း။ ၸဝ်ႈၸင်ႇပေႃးဝႃႈ ၼႂ်းပၢၼ်ၽဝႁဝ်း ယၢင်ႈၵၢဝ်ႇမႃးထိုင်မႃးတီႈၼႆႈ ဢမ်ႇၸႂ်ႈလႆႈဝႃႈ သဵၼ်ႈတၢင်းသၢႆတၢင်း ဢၼ်ႁဝ်းယၢင်ႈမႃးၼၼ်ႉ ဢဝ်မွၵ်ႇၸၢမ်ငိုၼ်းၸၢမ်ၶမ်း သိူဝ်ႇသဵၼ်ႈတၢင်းသေလႄႈ ႁဝ်းလႆႈယၢင်ႈမႃးလိူဝ် ဢၢႆႁွမ်ဢၢႆႁုၺ်း မွၵ်ႇၸၢမ်ငိုၼ်းၸၢမ်ၶမ်းသေလႄႈ ယၢင်ႈမႃး ဢမ်ႇၸႂ်ႈ။ သဵၼ်ႈတၢင်းသၢႆတၢင်း ပၢၼ်ၽဝ ဢၼ်ႁဝ်းယၢင်ႈမႃးထိုင်တီႈၼႆႈၼႆႉ တဵမ်ပႆၶၢၵ်ႇၼၢမ်သေ သဵၼ်ႈတၢင်းမၼ်းၶရုၶရႃႇ၊ မၢင်တီႈပဵၼ်ၵွင်း မၢင်တီႈပဵၼ်လုမ် မၢင်တီႈပဵၼ်ၵွၼ်ႇႁိၼ် မၢင်တီႈပဵၼ်ၶီႈၵုမ်ႇ မၢင်တီႈမီးၼၢမ် တေလႆႈယၢင်ႈမႃးၼႆႉ ပၢၼ်ၽဝႁဝ်းၼႆႉ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ၵူႈမဵဝ်းမဵဝ်းသေလႄႈမႃး။ ပေႃးဢမ်ႇႁူပ်ႉထူပ်းတြႃးၼႆ သမ်ႉတေလႆႈၵိူတ်ႇတၢႆ ၵိူတ်ႇတၢႆ မိူၼ်ၸိူင်ႉၼင်ႇၼႆၵႂႃႇထႅင်ႈၼႆ မၼ်းတုၵ်ႉၶတႄႉ တုၵ်ႉၶဝႃႈၵမ်းလဵဝ်။ ၽူႈဢၼ်မၼ်းႁူပ်ႉထူပ်းတြႃး ပဵၼ်သေႃးတႃႇပၼ်ႇယဝ်ႉၼၼ်ႉတႄႉ တီႈၼၼ်ႈမၼ်းလႆႈၵိူတ်ႇထႅင်ႈၸဵတ်းၸၢတ်ႈၵူၺ်းယဝ်ႉ။ မၼ်းဢမ်ႇၵႂႃႇလႆႈထႅင်ႈပႅတ်ႇၸၢတ်ႈ ၸင်ႇဝႃႈမီးလွင်ႈမၵ်းၶၢၼ်းမၼ်းယဝ်ႉၼႆ။ တေႃႇမႃးၶေႃႈထီႉသီႇၼၼ်ႉသမ်ႉ တဵမ်ထူၼ်ႈလူၺ်ႈၺၢၼ်ႇ ဢၼ်ဢမ်ႇၵဵဝ်ႇၵၼ်တင်း ပုထုၸၼ်ႇၼၼ်ႉယဝ်ႉဝႃႈ။ သေႃးတႃႇပၼ်ႇပုၵ်ႉၵူဝ်ႇၶဝ်ၼႆႉ ၶဝ်မီးၺၢၼ်ႇလႅတ်းဢႃႈ သေပုထုၸၼ်ႇ။ ပုထုၸၼ်ႇဢမ်ႇၵႂႃႇယၢင်ႈႁူႉၶဝ်လႆႈ။ ၵွပ်ႈၼႆ ၸဝ်ႈၸင်ႇပေႃးဝႃႈ တူၺ်းလီလီ တီႈၵဝ်ႉတြႃးယၢမ်းမိူဝ်ႈလဵဝ်ၼႆႉ လွင်ႈဢိုမ်ႇၸၢမ်ႇ ဝေႇတၼႃႇမၼ်းသမ်ႉပဵၼ်ၸိူင်ႉႁိုဝ်။ မိူဝ်ႈယၢမ်းၸႂ်တိတ်ႉထိ သၵ်ႉၵႃႇယတိတ်ႉထိ ပေႃႇမႃး လွင်ႈဢိုမ်ႇၸၢမ်ႇ ဝေႇတၼႃႇမၼ်းပဵၼ်ၸိူင်ႉႁိုဝ်။ မိူဝ်ႈယၢမ်းၸႂ်ဝိသိၵိတ်ႉသႃႇ ၸႂ်ယူဝ်းယိူင်းဢမ်ႇတႅတ်ႈ ပေႃႇမႃးၼၼ်ႉ ၼႂ်းဢူၵ်းၼႂ်းၸႂ် လွင်ႈဝေႇတၼႃႇဢိုမ်ႇၸၢမ်ႇပဵၼ်ၸိူင်ႉႁိုဝ်။ တူၺ်းလီလီ မၢတ်ႈမၢႆတွင်းလီလီ။ ၼႂ်းဝၼ်းၼႃႈ ပေႃးႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇယဝ်ႉသေ ပဵၼ်သေႃးတႃႇပၼ်ႇယဝ်ႉၼႆၸိုင် ၵွပ်ႈပိူဝ်ႈၸႂ်တိတ်ႉထိတင်းဝိသိၵိတ်ႉသႃႇ သွင်ဢၼ်ၼႆႉ မၼ်းဢမ်ႇမီးယဝ်ႉလႄႈ ဝေႇတၼႃႇဢၼ်တေလႆႈဢိုမ်ႇၸၢမ်ႇမၼ်းၼၼ်ႉၼႆၵေႃႈ မၼ်းဢမ်ႇမီးယဝ်ႉ။ မၼ်းပၢၵ်ႇပႅတ်ႈၵႂႃႇၸွမ်းၵၼ်ၼၼ်ႉ။ ၺၢၼ်ႇဢၼ်ၼႆႉ မၼ်းလိုၵ်ႉၼႃႇ။ ထွမ်ႇလီလီ တီႈၵဝ်ႉတြႃးယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ် မီးတီႈလႂ် တူၺ်းလီလီ။ ၼႂ်းဝၼ်းၼႃႈ ၽူႈဢၼ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိၽူဝ်ႇယဝ်ႉသေ ပဵၼ်သေႃးတႃႇပၼ်ႇယဝ်ႉၼႆၸိုင် တီႈၵဝ်ႉတြႃးၼႆႉၵေႃႈ မၼ်းမီးယူႇ မိူၼ်ၵဝ်ႇယူႇ။ ဢၼ်တေပေႃႇမႃးထႅင်ႈ ၸႅင်ႈလႅင်းလီ တီႈၼိုင်ႈၼႆႉ မၼ်းတေပေႃႇမႃးထႅင်ႈ။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ဢၼ်ၵဝ်ႉတြႃးမၼ်းပေႃႇမႃးထႅင်ႈ ဢၼ်မႂ်ႇမႂ်ႇၼၼ်ႉ ၸႅင်ႈလႅင်းလီလိူဝ်သေ ၵဝ်ႉတြႃးဢၼ်ၵဝ်ႇၼႆႉ။ ၼႂ်းဢူၵ်းၼႂ်းၸႂ်မၼ်းၼႆႉၵေႃႈ ၵႃႈၵႆႉပေႃႇဝႃႈ ဢူဝ်း ဢၼ်ၵဝ်တူၺ်းတြႃးၼႆႉၼႆႉ မိူဝ်ႈပႆႇႁူပ်ႉထူပ်းတြႃးၼႆႉ ၵဝ်တူၺ်းတြႃးၼႆႉ မၢၼ်ႇႁိုဝ်ၼေႃႈ ဢမ်ႇမၢၼ်ႇႁိုဝ်ၼေႃႈ မၼ်းတေပဵၼ်ဝိသိၵိတ်ႉသႃႇဝႆႉ။ ၽူႈဢၼ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိၽူဝ်ႇယဝ်ႉ ပေႃးၼႆ ပဵၼ်သေႃးတႃႇပၼ်ႇယဝ်ႉၼႆ ၼႂ်းၸႂ်မၼ်းၼႆႉ ၵေႃႈၵႆႉထၢမ်ယူႇ ဢေႈ ၵဝ်တူၺ်းတြႃးၼႆႉ မၼ်းၸင်ႇတေထၢမ်ၸိူင်ႉၼၼ်ၵူၺ်း။ တြႃးၼႂ်းတူဝ် ၸိူဝ်းတိုတ်ႉၵေႃႈတေပေႃႇမႃး ၸိူဝ်းတမ်တႅင်းၵေႃႈပေႃႇမႃး ၸိူဝ်းသၼ်ႇယွပ်ႈယွပ်ႈယွပ်ႈၵေႃႈတေပေႃႇမႃး။ ၸႂ်မၼ်း တင်းၸႂ်မၼ်း မၼ်းတေတႅပ်းတတ်းလႆႈဝႃႈ ဢေႃႈ မိူဝ်ႈၵဝ်ပႆႇႁၼ်ၶၼ်ႇထႃႇပဵၼ်လူႉသုတ်းၼၼ်ႉ တြႃးၸိူဝ်းၼႆႉ မၼ်းပႆႇပႃးပေႃႇလူင်းၼႂ်းဢူၵ်းၼႂ်းၸႂ်ၵဝ်ၼႆႉ ၼႂ်းတူဝ်ၼႂ်းၸႂ်ၵဝ်ၼႆႉ မၢၼ်ႇမႅၼ်ႈယဝ်ႉ။ ၵဝ်ႁၼ်တြႃးဢၼ်ၼၼ်ႉ မၼ်းမၢၼ်ႇမႅၼ်ႈယဝ်ႉၼႆ မၼ်းတေတႅပ်းတတ်းလႆႈ မၼ်းတင်းႁင်းမၼ်းၼႃႇ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉမၼ်းၼၼ်ႉ မၼ်းတေၸႅင်ႈလႅင်းလီလိူဝ်သေ မိူဝ်ႈပဵၼ်ပုထုၸၼ်ႇၼၼ်ႉ။ ပုၵ်ႉၵူဝ်ႇၵေႃႉလႂ် မၼ်းတေႁူပ်ႉထူပ်းတြႃးၼႆ ဝၼ်းၼၼ်ႉ မၼ်းတေႁူပ်ႉထူပ်းၼၼ်ႉၼႃႇ မၼ်းတေမီးပုပ်ႉပၼိမိတ်ႈ ဢၼ်ၼွၼ်းၽၼ် ဢၼ်မၼ်းလၢၵ်ႇလၢႆး ဢၼ်ၶိုၵ်ႉတွၼ်းၼၼ်ႉ မၼ်းတေမီး။ မိူၼ်ၼင်ႇ ၽြႃးဢလွင်းႁဝ်း မိူဝ်ႈတေႁူပ်ႉထူပ်းႁၼ်ထိုင် သပ်ႉပၺ်ႇၺုတၺၢၼ်ႇ၊ ၽြႃးပဵၼ်ၸဝ်ႈ မိူဝ်ႈတေႁူပ်ႉထူပ်းႁၼ်ထိုင် သပ်ႉပၺ်ႇၺုတၺၢၼ်ႇသေ ပဵၼ်ၽြႃးၼၼ်ႉ မီးၽၼ်လူင်ႁႃႈပိူင်။ ၼႂ်းလိၵ်ႈၼႆႉ ၼႄဝႃႈဝႆႉ မႁႃႇသုပိၼသုတ်ႈၼႆႉ ၽူႈလႂ်ၶႂ်ႈႁၼ်ၼႆၵေႃႈ ၵႂႃႇၶူၼ်ႉဢဝ်တူၺ်းတီႈၼႂ်းပိတၵၢတ်ႈၼၼ်ႉလႄႈ ၶေႃႈၵႂၢမ်းမၼ်းၼႆႉတႄႉ ၽူႈဢၼ်ႁဵတ်းၵၢၼ်တြႃး ဢၼ်ဝႃႈ ၵေႃႈမၼ်းတေၶဝ်ႈသူႇမၵ်ႉၽူဝ်ႇၼၼ်ႉ ၸွမ်းၼင်ႇ ဢိၼ်ႇတြေႇၶဝ် ပႃႇရမီႇၶဝ် ၶဝ်ၵေႃႈမီးပုပ်ႉပၼိမိတ်ႈၶဝ်။ မိူၼ်ၸိူင်ႉၼင်ႇ ၸဝ်ႈသြႃႇသုၼ်လုၼ်းၼၼ်ႉ မၼ်းၸဝ်ႈၼႆႉ မိူဝ်ႈယင်းပဵၼ်ၵူၼ်းႁိူၼ်းယူႇၼၼ်ႉ ၼွၼ်းၽၼ်ၽြႃးပဵၼ်ၸဝ်ႈ ႁိၼ်ၶၢဝ် ႁိၼ်ဢွၼ်ႇဝႃႈ မႃးႁေႃးတြႃးပၼ်မၼ်းဝႃႈ။ ၵွပ်ႈၼႆ ပုၵ်ႉၵူဝ်ႇႁဵတ်းၵၢၼ်တြႃးၵႂႃႇ ပေႃးမိူဝ်ႈၵဵပ်းႁွမ်တွမ်ၸု ဢိၼ်ႇတြေႇၵႂႃႇတိၵ်းတိၵ်းၼႆ ၵမ်းၼႆႉ ပေႃးဢိၼ်ႇတြေႇႁဝ်းၵႄႇမႃးၼႆ ဝၼ်းလႂ်တေၶဝ်ႈသူႇမၵ်ႉၽူဝ်ႇ ပုပ်ႉပၼိမိတ်ႈဢၼ်ၼၼ်ႉ မၼ်းတေမႃးဢွၼ်တၢင်းၵွၼ်ႇ။ မိူဝ်ႈၵုမ်းထိင်းဢိၼ်ႇတြေႇ မိူဝ်ႈၽွင်းၵဵပ်းႁွမ်တွမ်ၸုဢိၼ်ႇတြေႇၼႆႉ ဢူဝ်ႈ မၼ်းယၢပ်ႇဢႃႈ။ မိူဝ်ႈႁႃတြႃးၼႆႉ မၼ်းႁႃယၢပ်ႇဢႃႈ။ ပေႃးတြႃးမႃးႁႃႁဝ်းၼႆႉ ၵမ်းဢွၼ်ႇၼိုင်ႈၵူၺ်း မၼ်းတေၶဝ်ႈၵႂႃႇလႆႈဢႃႈ။ မိူဝ်ႈႁႃတြႃးၼႆႉ ႁႃယၢပ်ႇတႄႉ ႁႃယၢပ်ႇဝႃႈၵမ်းလဵဝ်။ ႁႂ်ႈပေႃးႁၼ်ပဵၼ်လူႉၵေႃႈ ႁႃယၢပ်ႇ၊ ႁႂ်ႈပေႃးႁူႉၸၵ်းမၼ်းၵေႃႈ ယၢပ်ႇ။ ၵမ်းၼႆႉ မိူဝ်ႈတြႃးမႃးႁႃႁဝ်းၼၼ်ႉ မၼ်းငၢႆႈတႄႉငၢႆႈဝႃႈၵမ်းလဵဝ်။ မိူဝ်ႈၽွင်းယင်းၵဵပ်းႁွမ်တွမ်ၸုဢိၼ်ႇတြေႇယူႇၼၼ်ႉ မၢင်ၵမ်းသတ်ႉထႃႇမၼ်းဢွၼ်ႇ မၢင်ၵမ်းသတ်ႉထႃႇမၼ်းႁႅင်း မၢင်ၵမ်းပိၺ်ႇၺႃႇမၼ်းဢွၼ်ႇ မၢင်ၵမ်းပိၺ်ႇၺႃႇမၼ်းႁႅင်း ၼႂ်းဢိၼ်ႇတြေႇႁႃႈပိူင်ၼၼ်ႉ ဢမ်ႇဢၼ်ၼိုင်ႈၵေႃႈဢၼ်ၼိုင်ႈ ဢမ်ႇဢၼ်ၼိုင်ႈၵေႃႈဢၼ်ၼိုင်ႈ မၼ်းလႆႈၶိုၼ်ႈၶိုၼ်ႈလူင်းလူင်းဝႆႉ။ ဢၼ်ပဵၼ်သတိၼၼ်ႉတႄႉ ဢၼ်မၼ်းလိူဝ် မၼ်းမီး မၼ်းလူဝ်ႇတႃႇသေႇ သတိၼၼ်ႉ။ မိူဝ်ႈၽွင်းၵုမ်းထိင်းဢိၼ်ႇတြေႇယူႇၼၼ်ႉ ဢူဝ်ႈ မၼ်းယၢပ်ႇဢႃႈ။ ပေႃးဢိၼ်ႇတြေႇၽဵင်ႇၵၼ်မႃးၼႆ ၵမ်းၼႆႉ တြႃးမၼ်းတေမႃးႁႃႁဝ်း။ ပေႃးတြႃးမႃးႁႃႁဝ်းၼၼ်ႉၼႃႇ မၼ်းငၢႆႈတႄႉငၢႆႈဝႃႈ ၼၼ်ႉ ၽူႈဢၼ်ၶဝ်ႈသူႇမၵ်ႉၽူဝ်ႇယဝ်ႉၼႆၸိုင် မၼ်းမီးၺၢၼ်ႇပိၺ်ႇၺႃႇ ဢၼ်ဢမ်ႇၵဵဝ်ႇၵပ်းၵၼ် တင်းဢၼ်ပုထုၸၼ်ႇၼၼ်ႉၼႃႇ။ မီးၼမ်ၼႃႇ ၶေႃႈၵႂၢမ်းမၼ်းၼႆႉ ၼႂ်းဝၼ်းၼႃႈ ဝၼ်းသင်တေႃႇ ၸင်ႇသပ်းလႅင်းထႅင်ႈၼႃႇ။ ဢၼ်ပဵၼ်ၶေႃႈထီႉႁႃႈၼၼ်ႉ သေႃးတႃႇပၼ်ႇပုၵ်ႉၵူဝ်ႇၵေႃႉၼၼ်ႉ လွင်ႈတၢင်းမၼ်းၼႆၵေႃႈ ႁူႉႁၼ်ထိုင်လီလီ။ ၶေႃႈထီႉႁူၵ်းၼၼ်ႉ ၽွၼ်းဢၼ်တေပဵၼ်မႃး ယွၼ်ႉပိူဝ်ႈလွင်ႈတၢင်းမၼ်းၸိူဝ်းၼၼ်ႉၵေႃႈ ႁူႉႁၼ်ထိုင်လီလီယဝ်ႉဝႃႈ။ ၶေႃႈၵႂၢမ်းၸိူဝ်းၼႆႉ ၶေႃႈထီႉႁႃႈ ၶေႃႈထီႉႁူၵ်းၼၼ်ႉ မၼ်းႁူႉပတိၸ်ႉၸသမုပ်ႉပၢတ်ႈၼႆႉ။ ၽူႈဢၼ်မၼ်းပႆႇႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိၽူဝ်ႇၼေႃႈ ႁူမ်ႈမႃးႁူႉၸၵ်းႁၼ်ထိုင် ပတိၸ်ႉၸသမုပ်ႉပၢတ်ႈသေတႃႉၵေႃႈယႃႇ မၼ်းႁူႉၸၵ်းၽိဝ်ၽိဝ်မၼ်းၵူၺ်း မၼ်းဢမ်ႇလိုၵ်ႉၵူၺ်း။ ၽူႈဢၼ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိၽူဝ်ႇသေ ပဵၼ်သေႃးတႃႇပၼ်ႇယဝ်ႉၼႆ မၼ်းႁူႉၸၵ်းပတိၸ်ႉၸသမုပ်ႉပၢတ်ႈ မၼ်းလိုၵ်ႉသိုင်ႉၵႂႃႇ မၼ်းၸိုမ်းၶဝ်ႈဢွၵ်ႇထိုင်တီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ ဢၼ်ၶေႃႈၵႂၢမ်းမၢင်ပွၵ်ႈ ၸဝ်ႈႁဝ်းလၢတ်ႈၼႄဝႃႈ ႁဝ်းၶတ်းၸႂ်ႁဵတ်းၵၢၼ်တြႃး ဢၼ်ဝႃႈႁႂ်ႈမၼ်းထိုင်တီႈဢူၵ်းတီႈၸႂ်ၼႃႇ ထိုင်တီႈဢူၵ်းတီႈၸႂ်ၼႃႇ ဢၼ်ဝႃႈၼၼ်ႉ မၢင်ပွၵ်ႈမၼ်းပဵၼ်ၶေႃႈၵႂၢမ်းမၢင်ဢမ်ႇမၢင်ၵမ်း မၼ်းသိူဝ်သွၼ်ႉၼဵပ်ႈဝႆႉ။ ၶေႃႈထီႉႁႃႈ ၶေႃႈထီႉႁူၵ်း မၼ်းႁူႉၸွမ်း လွင်ႈဢၵျွင်းဢၵျူဝ်းမၼ်း ပဵၼ်လွင်ႈတၢင်းမၼ်း လႄႈ ၽွၼ်းမၼ်း လီမၼ်း မၼ်းပဵၼ်ပတိၸ်ႉၸသမုပ်ႉပၢတ်ႈၼႃႇ။ ၵွပ်ႈၼႆ ၽွၼ်းလီလူင်ႁူၵ်းပိူင်ၸိူဝ်းၼႆႉ ၽူႈလႂ်မၼ်းႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိၽူဝ်ႇၼႆ ၸႂ်ၵိလေႇသႃႇ တိတ်ႉထိ တင်းဝိၸိၵိတ်ႉသႃႇ မၼ်းၶၢတ်ႇပႅတ်ႈသေလႄႈ မၼ်းတူၺ်းမိူဝ်ႈလႂ်သေ မၼ်းတီႈၼႂ်းတူဝ်ၼႂ်းၸႂ်မၼ်း မၼ်းတေႁၼ်မၼ်းပဵၼ်ပဵၼ်လူႉလူႉ မၼ်းၸႅင်ႈလႅင်းလီလိူဝ်သေ ပုထုၸၼ်ႇၼၼ်ႉ။ ၵွပ်ႈၼႆ ၼႂ်းပၢင်တြႃးႁဝ်း ၵမ်းၼႆႉၼႆၵေႃႈ ပေႃးယေႃးၵီႇႁဝ်းၶဝ် ႁဵတ်းၵၢၼ်တြႃးၵႂႃႇၼႆ ပေႃးႁူပ်ႉထူပ်းတြႃးမႃးၼႆ ၶေႃႈၵႂၢမ်းၸိူဝ်းဢၼ်ၸဝ်ႈႁဝ်း သပ်းလႅင်းၼႄၵႂႃႇႁႂ်ႈၸိူဝ်းၼႆႉ ၶိုၼ်းမႃးတႅၵ်ႈၼိူင်းၵၼ်သေ ပေႃးဝႃႈၸဝ်ႈၵဝ်ႇႁူပ်ႉထူပ်းတြႃးမၵ်ႉၽူဝ်ႇယဝ်ႉ ဢေႃႈ မၼ်းမၢၼ်ႇၸွမ်းၸိူဝ်းၼႆႉယူႇဢေႈ။ ဢၼ်ၽြႃးပဵၼ်ၸဝ်ႈႁေႃးလၢတ်ႈၼၼ်ႉၼႆႉ ၸဝ်ႈပဵၼ်ပုတ်ႉထင်ႇတၢင်တူဝ်ၽြႃးပဵၼ်ၸဝ်ႈသေလႄႈ သပ်းလႅင်းၼႄၵႂႃႇႁႂ်ႈၸိူဝ်းၼႆႉၼႆ မၢင်မဵဝ်းၼႆႉၵေႃႈ ဢဝ်ၼႂ်းတူဝ် ၸူဝ်ႈယေႃးၵီႇၶဝ်ပဵၼ်သေလႄႈ ၶိုၼ်းသပ်းလႅင်းၼႄၵႂႃႇ။ မၢင်မဵဝ်းၼႆႉၵေႃႈ မၢင်ၶေႃႈၼႆႉ ဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ သပ်းလႅင်းၼႄၵႂႃႇ။ ပေႃးမႃးငၢမ်ႇၵၼ်မူတ်းယဝ်ႉၼႆၵေႃႈ ဢေႃႈ ၸဝ်ႈၵဝ်ႇပဵၼ်သေႃးတႃႇပၢၼ်ႇယဝ်ႉၼႆၵေႃႈ ႁဝ်းလူဝ်ႇမေႃယူႇမေႃၵိၼ်ၼႃႇ၊ ယႃႇပေပိူၼ်ႈၼႆႉပဵၼ်ဢပျတ်ႈၵွပ်ႈႁဝ်း။ ႁဝ်းလူဝ်ႇမေႃတၢၼ်ႈမေႃလၢတ်ႈ။ ပေႃးဝၢႆးသေဢွၵ်ႇပၢင်တြႃးၵႂႃႇယဝ်ႉ ၸိူဝ်းၼၼ်ႉၼႆၵေႃႈ ယေႃးၵီႇၵေႃႈ ယႃႇပေလိုမ်းတူဝ်လိုမ်းၶိင်း။ ယူႇတီႈႁေႃတီႈႁိူၼ်းၼႆၵေႃႈ ၽိုၵ်းၽႄႈတိူၼ်းသတိလႄႈ ၺၢၼ်ႇပၺ်ႇၺႃႇ။ မီးသတိတူၺ်းၸွမ်းတီႈတူဝ်ပဵၼ်လူႉ တူၺ်းၸွမ်းၸႂ်ပဵၼ်လူႉ။ ပေႃးႁူႉၸွမ်းတူဝ်ပဵၼ်လူႉ ၸႂ်ပဵၼ်လူႉ တိၵ်းတိၵ်းၼႆ ၺၢၼ်ႇပၺ်ႇၺႃႇမၼ်းတေၵီႈမႃး ၵီႈမႃး ၵီႈမႃး တိၵ်းတိၵ်း။ လွင်ႈတၢင်းတုၵ်ႉၶတီႈၸႂ်မၼ်းတေပွတ်းလူင်း ပွတ်းလူင်း ပွတ်းလူင်းၵႂႃႇ တိၵ်းတိၵ်း။ လွင်ႈတၢင်းသုၶၵတ်းယဵၼ်မၼ်းတေပေႃႇမႃး ပေႃႇမႃးတီႈၸႂ်ႁဝ်း တီႈတူဝ်ႁဝ်းၵေႃႈတေမီးသုၶၵတ်းယဵၼ် တီႈၸႂ်ၼႆႉၵေႃႈတေမီးသုၶၵတ်းယဵၼ်။ ၵွပ်ႈၼႆ ဢွၼ်သိုပ်ႇတူၺ်းတြႃးၵႂႃႇတိၵ်းတိၵ်း။ ဝိပသ်သၼႃႇမၵ်ႉ တင်းလေႃးၵုတ်ႉတရႃႇမၵ်ႉ ဢၼ်ဝႃႈၼႆႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ဝိပသ်သၼႃႇမၵ်ႉၼႆႉ ၽွင်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇ။ လေႃးၵုတ်ႉတရႃႇမၵ်ႉၼၼ်ႉ ႁၼ်ဢႃႇယုင်ႇၼိပ်ႉပၢၼ်ႇၼႃႇ၊ မႃးယၢမ်းၼၼ်ႉ ဢမ်ႇႁၼ်ပဵၼ်လူႉ။ ၵွပ်ႈၼႆ ဢွၼ်သိုပ်ႇတူၺ်းတြႃးၶၼ်ႇထႃႇပဵၼ်လူႉ ပဵၼ်လူႉၵႂႃႇတိၵ်းတိၵ်းလႄႈ တြႃးတေၶပ်ႉၶိုင်ပၼ်ယူႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢွၼ်ၵၼ်သိုပ်ႇတူၺ်းတြႃး ၶၼ်ႇထႃႇပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် ၵူႈၽႂ်မၼ်းၵႂႃႇလႃႈ။ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ။